မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ တေမႃးၶႆႈၼႄ ဢပုမ်ႇပွတ်းဢွၼ်ႇတွၼ်ႈၼိုင်ႈၶႃႈ။ မိူဝ်ႈၵူႈပွၵ်ႈပွၵ်ႈ ၸင်ႇမီးသထေးလူင်ၵေႃႉၼိုင်ႈ။ သထေးလူင်ၼၼ်ႉ ၸင်ႇသမ်ႉႁၼ်မႅၼ်ႈၵူၼ်းယွၼ်းၵေႃႉၼိုင်ႈ ၼွၼ်းလပ်းယူႇတီႈသုမ်ႉႁိမ်းႁိူၼ်းမၼ်းၼၼ်ႉသေ သထေးလူင်ၵေႃႈ ၸင်ႇလွမ်လွမ်တူၺ်း ဢၢႆႈၵူၼ်းယွၼ်းဢၼ်ၼွၼ်းလပ်းၼၼ်ႉယူႇ။ ပေႃးသထေးလူင်ၵႂႃႇၵၢၼ်ၵၢင်ၼႂ်ၵေႃႈ လႆႈႁၼ်ဢၢႆႈၵူၼ်းယွၼ်းၼၼ်ႉ ၼွၼ်းလပ်းယူႇ ပႆႇလုၵ်ႉ။ ပေႃးသထေးလူင်ၵႂႃႇၵၢၼ်ပွၵ်ႈမႃးၼႆၵေႃႈ သမ်ႉပေႃးႁၼ်ဢၢႆႈၵူၼ်းယွၼ်းၼၼ်ႉ ၼွၼ်းလပ်းယူႇယဝ်ႉ။ သထေးလူင်ၸင်ႇဝူၼ်ႉၼႂ်းၸႂ်ဝႃႈ ၵဝ်ၼႆႉပဵၼ်သထေးလူင်ၼႆသေတႃႉၵေႃႈ တုၵ်ႉၶလိူဝ်သေဢၢႆႈၵူၼ်းယွၼ်းၵွၼ်ႇလူးၼႆ ဝူၼ်ႉၼႂ်းၸႂ်မၼ်းၼင်ႇၼႆယူႇ။ ဝၼ်းလႂ်ဢမ်ႇဝၼ်းလႂ်ၵေႃႈ သထေးလူင်ၼၼ်ႉ ၸင်ႇႁၼ်ဢၢႆႈၵူၼ်းယွၼ်း ၵိၼ်ယဝ်ႉၵေႃႈၼွၼ်း ၵိၼ်ယဝ်ႉၼွၼ်းလပ်း ဢမ်ႇလႆႈၶီလႆႈမႆႈၸႂ်သင်လႄႈ ထိုင်မႃးၼင်ႇဝၼ်းၼိုင်ႈ သထေးလူင်ၼၼ်ႉ ၸင်ႇၵႂႃႇၸူးဢၢႆႈၵူၼ်းယွၼ်းၼၼ်ႉသေ ထၢမ်ဝႃႈ ဢၢႆႈၵူၼ်းယွၼ်း မႂ်းႁဵတ်းႁိုဝ်လႄႈ ၸင်ႇမႂ်းၼွၼ်းလပ်းလႆႈလီထိုင်တၢၼ်ႇၼႆႉ။ ၵဝ်ၵေႃႈၶႂ်ႈၼွၼ်းလပ်းမိူၼ်မႂ်းၽွင်ႈဢိူဝ်ႈ၊ မႂ်းလၢတ်ႈၵဝ်ၽွင်ႈလူး။ ဢၢႆႈၵူၼ်းယွၼ်းၼၼ်ႉၵေႃႈ ၸင်ႇတွပ်ႇသထေးလူင်ဝႃႈ ယွၼ်ႉၵဝ်ၶႃႈဢမ်ႇမီးလွင်ႈသင်တႃႇတေဝူၼ်ႉ ဢမ်ႇမီးလွင်ႈသင်တႃႇတေမႆႈၸႂ်လႄႈ ၵဝ်ၶႃႈၸင်ႇၼွၼ်းလပ်းငၢႆႈဢေႃႈ။ တွပ်ႇပၼ်သထေးလူင်ၼၼ်ႉၼင်ႇၼၼ်ယူႇ။ သထေးလူင်ၵေႃႈ ပေႃးလႆႈႁူႉၼင်ႇၼၼ်ယဝ်ႉၵေႃႈ ၸင်ႇၶွပ်ႈၸႂ်တီႈဢၢႆႈၵူၼ်းယွၼ်းတွပ်ႇပၼ်ၵႂၢမ်းထၢမ်မၼ်းသေ ယဝ်ႉၸင်ႇၸူၵ်းဢဝ်ငိုၼ်းၼႂ်းထူင်မၼ်း ပၼ်ဢၢႆႈၵူၼ်းယွၼ်းၼၼ်ႉၵႂႃႇ 1000 ယူႇ။ ဢၢႆႈၵူၼ်းယွၼ်းၼၼ်ႉၵေႃႈ ယွၼ်ႉဢမ်ႇယၢမ်ႈမီးငိုၼ်း ယွၼ်ႉဢမ်ႇယၢမ်ႈႁၼ်ငိုၼ်းၼမ်တၢၼ်ႇၼၼ်ႉလႄႈ ၸူမ်းၸူမ်းသိူဝ်းသိူဝ်းသေ ႁပ်ႉဢဝ်ငိုၼ်းၼၼ်ႉယူႇ။ ဝၢႆးသေသထေးလူင်ပၼ်ငိုၼ်းၵူၼ်းယွၼ်းယဝ်ႉ မၼ်းၵေႃႈၶဝ်ႈမိူဝ်းၼႂ်းႁိူၼ်းမၼ်းၵႂႃႇ။ ထိုင်ၼင်ႇၵၢင်ၼႂ်မႃး သထေးလူင်ၵေႃႈၵႂႃႇၵၢၼ်မၼ်း ၸိူင်ႉၼင်ႇၵူႈဝၼ်း ၵူႈဝၼ်းဢၼ်ပူၼ်ႉမႃးၼၼ်ႉၵူၺ်း။ ၵူၺ်းၵႃႈဝၼ်းၼႆႉ သထေးလူင်လႆႈမႃးႁၼ်မႅၼ်ႈ ဢၢႆႈၵူၼ်းယွၼ်းၼၼ်ႉ လုၵ်ႉၼင်ႈယူႇၸဵမ်ၸဝ်ႉ ဢမ်ႇမိူၼ်မိူဝ်ႈပူၼ်ႉမႃးယဝ်ႉလႄႈ မိူဝ်ႈပူၼ်ႉမႃးၼၼ်ႉ ပေႃးသထေးလူင်ၵႂႃႇၵၢၼ်ၼႆ ႁၼ်ဢၢႆႈၵူၼ်းယွၼ်းၼွၼ်းယူႇ။ ဝၼ်းမိူဝ်ႈၼႆႉသမ်ႉ ႁၼ်ဢၢႆႈၵူၼ်းယွၼ်းၼၼ်ႉ လုၵ်ႉၼင်ႈယူႇတဵမ်ၸဝ်ႉယဝ်ႉ။ ထိုင်ၵၢင်ၶမ်ႈ သထေးလူင်ပွၵ်ႈမႃးႁိူၼ်းၶိုၼ်းၵေႃႈ လႆႈႁၼ်ဢၢႆႈၵူၼ်းယွၼ်းၼၼ်ႉ ၼင်ႈယူႇသေပႆႇၼွၼ်း။ သထေးလူင်ၸင်ႇဝူၼ်ႉဝႃႈ ၵူႈပွၵ်ႈၶၢဝ်းၼႆႉ မၼ်းပေႃးၼွၼ်းယဝ်ႉ မိူဝ်ႈၼႆႉပဵၼ်သင်လႄႈ မၼ်းပႆႇၼွၼ်း။ ဝူၼ်ႉၼႂ်းၸႂ်သထေးလူင်သေ ၶဝ်ႈႁိူၼ်းၵႂႃႇယဝ်ႉ။ ပူၼ်ႉမႃးလၢႆဝၼ်းယဝ်ႉသေ သထေးလူင်ဢမ်ႇႁၼ်ဢၢႆႈၵူၼ်းယွၼ်းၼွၼ်းမိူၼ်မိူဝ်ႈဢွၼ်တၢင်းယဝ်ႉလႄႈ သထေးလူင်ၸင်ႇၵႂႃႇထၢမ်တူၺ်းဢၢႆႈၵူၼ်းယွၼ်းၼၼ်ႉဝႃႈ ဢၢႆႈၵူၼ်းယွၼ်း ပေႃးၵဝ်ၵႂႃႇၵၢၼ်ၵေႃႈ ႁၼ်မႂ်းၼွၼ်းယူႇ တမ်ႉပႆႇလုၵ်ႉ၊ ပေႃးၵဝ်ပွၵ်ႈၵၢၼ်မႃးၵေႃႈ ႁၼ်မႂ်းပေႃးၼွၼ်းယဝ်ႉ၊ မိူဝ်ႈလဵဝ်သမ်ႉဢမ်ႇႁၼ်မႂ်းၼွၼ်း မိူၼ်မိူဝ်ႈၼၼ်ႉယဝ်ႉလႃႇ ၼႆယူႇ။ ဢၢႆႈၵူၼ်းယွၼ်းၼၼ်ႉၸင်ႇတွပ်ႇဝႃႈ ၸႂ်ႈဢေႃႈ၊ မိူဝ်ႈၵူႈပွၵ်ႈ ယွၼ်ႉၶႃႈဢမ်ႇမီးသင်တႃႇတေမႆႈၸႂ်၊ မိူဝ်ႈၵူႈပွၵ်ႈ ယွၼ်ႉၶႃႈဢမ်ႇမီးသင် ဢမ်ႇလႆႈမႆႈၸႂ်သင်လႄႈ ၶႃႈၼွၼ်းလပ်းငၢႆႈဢေႃႈ။ မိူဝ်ႈလဵဝ်သမ်ႉ ယွၼ်ႉၶႃႈမႆႈၸႂ် ၵူဝ်ငိုၼ်းၶႃႈႁၢႆ ၵူဝ်ပိူၼ်ႈမႃးလၵ်ႉငိုၼ်းၶႃႈ ၵူဝ်ပိူၼ်ႈမႃးၸူၼ်ငိုၼ်းၶႃႈလႄႈ ၶႃႈဢမ်ႇႁတ်းၼွၼ်းဢေႃႈ။ ဢၢႆႈၵူၼ်းယွၼ်းၵေႃႈ တွပ်ႇပၼ်သထေးလူင်ၼင်ႇၼၼ်ၵႂႃႇယူႇ။ သထေးလူင်ၵေႃႈ ပွင်ႇၸႂ်ၵႂႃႇ ႁဝ်းမီးၼမ်ၵႃႈႁိုဝ်ၵေႃႈ လွင်ႈတုၵ်ႉၶၼၼ်ႉၵေႃႈ ၼမ်တၢၼ်ႇၼၼ်ႉယဝ်ႉ ၼႆသေ လႆႈတြႃးတီႈဢၢႆႈၵူၼ်းယွၼ်းၼၼ်ႉသေ ၶဝ်ႈပဵၼ်သင်ႇၶႃႇရႁၢၼ်းၵႂႃႇယူႇ။ ဢပုမ်ႇဢွၼ်ႇႁူဝ်ၼႆႉၵေႃႈ ၶႂ်ႈလၢတ်ႈၼႄဝႃႈ တႃႇႁႂ်ႈၸႂ်ႁဝ်းၵတ်းယဵၼ်ၼၼ်ႉ ဢမ်ႇလႆႈယူႇတီႈငိုၼ်းၶမ်း။ ပဵၼ်သထေးလူင် မီးငိုၼ်းၶမ်းၼမ်တၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇပႆႇမီးၸႂ်တြႃး ပေႃးဝႃႈၼႆၸိုင် ဢမ်ႇပႆႇၸၢင်ႈႁၼ်တီႈၵတ်းယဵၼ်လႆႈ။ ၵွပ်ႈၼႆလႄႈ ႁႂ်ႈဢွၼ်ၵၼ်ၶတ်းၸႂ်ႁဵတ်းၵၢၼ်တၢင်းလီ မီးၸႂ်တြႃးၵၼ်ၼမ်ၼမ်တႃႉ ပေႃးၶႂ်ႈလႆႈၸႂ်ၵတ်းယဵၼ်။